လႂ်လႄႈ ၶႂ်ႈမီးႁၵ်ႉလီလီ မီးၼႃႈႁိူၼ်းလႄႈမူၼ်ႈမူၼ်ႈ ဢမ်ႇၶႂ်ႈႁႂ်ႈၼႃႈႁိူၼ်းၼႆႉလူႉလႅဝ် ၶႂ်ႈႁႂ်ႈမၢၵ်ႇႁူဝ်ၸႂ်ႁဝ်းၼႆႉ ၸုမ်ႉၸုမ်ႉယမ်ႉယမ်ႉႁေလႄႈ လီႁၵ်ႉလီႁၵ်ႉဝႆႉယူႇၵူႈၶိင်ႇ ၶႂ်ႈႁႂ်ႈၵူၼ်းႁၵ်ႉႁဝ်းလႄႈ ႁၵ်ႉႁဝ်းဝႆႉသေႇသေႇ ၶႂ်ႈႁဵတ်းႁႂ်ႈၼႃႈၵၢၼ်တႃငၢၼ်းႁဝ်း ၶိုၼ်ႈသၢင်ႈၶိုၼ်ႈသုင်ႁေ ၵႂၢမ်းႁၵ်ႉႁဝ်းၵေႃႈ သူတ်ႇၶျိုၼ်ႈၶၢဝ်သႂ်ႁေ လႆႈပျေႃႇလႆႈမူၼ်ႈ တေဢမ်ႇလႆႈတူၵ်းၼမ်ႉႁူၼမ်ႉတႃႁေပွၵ်ႈ ၽႂ်လႂ်ၶႂ်ႈပဵၼ်ၶႃႈၼေႃႈ။ ပေႃးဝႃႈၽႂ်လႂ်လႄႈၶႂ်ႈပဵၼ် ၺူဝ်းဢၼ်သမ်ႇမႃႇဝႃႈမႃးသဵင်ႈသဵင်ႈၼႆႉၼႆႉ ၼႂ်းမိုဝ်းထိုဝ်သူၸဝ်ႈၼႆႉ ႁၢမ်ႈမီး 0220။ ပေႃးဝႃႈမီးၼမ်ႇပၢတ်ႈၸႃႉၼႆႉၼႆၼႆႉ တေႁဵတ်းႁႂ်ႈမၢၵ်ႇႁူဝ်ၸႂ်သူၼႆႉ ဢမ်ႇလႆႈၼမ်ႉ တေႁႅင်ႈႁႅင်ႈႁဵဝ်ႇႁဵဝ်ႇ တေဢမ်ႇပေႃးပျေႃႇယႃႇသႃႇၸႂ် တေမွင်ဝႆႉ ဢၼ်လႂ်ၵေႃႈဢမ်ႇမီးၵႂၢမ်းယုမ်ႇယမ်တူဝ်ဢဵင်း ဢၼ်လႂ်ၵေႃႈယဝ်ႉ ပေႃးဢမ်ႇမီးၵူၼ်းၸွႆႈၵူၼ်းထႅမ်လႄႈ သမ်ႉပေႃးဢမ်ႇလုၵ်ႉၶိုၼ်ႈမႃးလႆႈ။ ၼမ်ႇပၢတ်ႈဢၼ်ၼႆႉၼႆၼႆႉ မၼ်းပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇ ဢမ်ႇမီးၵူၼ်းၸွႆႈၼႆႉ တႃႇတေယႂ်ႇမႃးတူဝ်မႃးၼႆႉ ယၢပ်ႇၼႃႇၶႃႈၼေႃႈ။ တတ်းသိၼ်ၸႂ်ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်းၼေႃႈ။ ႁူဝဝ်ဝႃႈၼႆၵေႃႈ ပိူၼ်ႈဝႃႈၼၼ်ၵေႃႈ ၼႆႉ တတ်းသိၼ်ၸႂ်ဢၼ်လႂ်ၵေႃႈ ဢမ်ႇပေႃးထုၵ်ႇတွင်ႉ တေတႃႇတေၶိုၼ်ႈယႂ်ႇၵေႃႈ ဢမ်ႇပေႃးမီးႁေၽၢႆႇ တႃႇတေယုမ်ႇတူဝ်ဢဵင်းၵေႃႈ ဢမ်ႇပေႃးမီးႁေၽၢႆႇ လွင်ႈၵႂၢမ်းႁၵ်ႉ လွင်ႈၼႃႈႁိူၼ်းၵေႃႈ လႆႈမွင်ၸႂ် လႆႈၸႂ်လဵၵ်ႉၸႂ်ၼွႆႉ မိူဝ်ႈလႂ်လႄႈ ပိူၼ်ႈတေဝႆႉႁဝ်းၵႂႃႇ မိူဝ်ႈလႂ်လႄႈ ၵေႃႉႁၵ်ႉႁဝ်းၼႆႉ တေဢမ်ႇသူၼ်ၸႂ်ႁဝ်း တေမႆႈၸႂ်ၸွမ်းၵူႈၸိူဝ်ႉၵူႈလွၵ်းၵူႈလွင်ႈ ႁႂ်ႈၼႆၶႃႈၼေႃႈ။ မႄႈယိင်းႁဝ်းလႄႈ မီးၵူၼ်းႁၵ်ႉယဝ်ႉ မီးၼႃႈႁိူၼ်းယဝ်ႉ ယႃႇပေၸႂ်ႉယဝ်ႉၼေႃႈ။ ပိူင်ပႃး 02 ၼႆႉ သူၸဝ်ႈလႄႈ ဢမ်ႇၸႂ်ႉ 02 ၼႆႉၼႆတႄႉ သူၸဝ်ႈတေပျေႃႇ တေမၼ်ႈၵိုမ်း တေၵႅၼ်ႇၶႅင်ၼေႃႈ။ တေဢမ်ႇဢူၼ်ႈဢူၼ်ႈဢွၼ်ႇဢွၼ်ႇႁေ ၽႂ်လႂ်ၵေႃႈမႃးပေႉၵိၼ်လႆႈၼႆ တေဢမ်ႇပဵၼ်မဵဝ်းၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းယိပ်းဝႆႉ 0220 ၼႆၼႆတႄႉ မၼ်းတေမီးၵူၼ်းမႃးတဵၵ်းတဵင်ႁဝ်းၵေႃႈ ႁဝ်းတေငူမ်ႈႁူဝ်ၶၢမ်ႇ ဢၼ်ပိူၼ်ႈပၼ်ၼႃႈလီႁဝ်းၵေႃႈ ႁဝ်းတေငူမ်ႈႁူဝ်ၶၢမ်ႇ တေပဵၼ်ၵႂႃႇမဵဝ်းၼႆၶႃႈဢေႃႈ။ ၽႂ်လႂ်လႄႈ ၶႂ်ႈၼႃႈႁိူၼ်းၵေႃႈမူၼ်ႈဢေႈ ၶႂ်ႈၵႂၢမ်းႁၵ်ႉႁဝ်းၵေႃႈလီလီဢေႈ ၶႂ်ႈလွင်ႈၵႂၢမ်းႁၵ်ႉႁဝ်းၵေႃႈ ဢမ်ႇလႆႈမွင်ၸႂ်ဢေႈ ၼႆၼႆႉ ယႃႇပေၸႂ်ႉဢဝ်ၶႃႈၼေႃႈ 02 ၼႆႉ။ ပေႃးဝႃႈဢမ်ႇၸႂ်ႉ 02 ၼႆလႄႈ ႁဝ်းၵေႃႈတေမၼ်ႈၵိုမ်းႁေ ႁဝ်းၵေႃႈတေမၼ်ႈၵႅၼ်ႇႁေ ႁဝ်းၵေႃႈတေယုမ်ႇယမ်တူဝ်ႁဝ်းႁေ ၼႃႈႁိူၼ်းႁဝ်းၵေႃႈတေမူၼ်ႈယူႇသေႇသေႇၼႆႉ တေပဵၼ်ယူႇၼႆၶႃႈၼေႃႈ။ ၽႂ်လႂ်လႄႈ သူၼ်ၸႂ်ႁႂ်ႈၵႂၢမ်းႁၵ်ႉႁဝ်းၵေႃႈလီလီ ႁႂ်ႈၼႃႈႁိူၼ်းႁဝ်းၵေႃႈမူၼ်ႈမူၼ်ႈ ႁႂ်ႈၼႃႈၵၢၼ်တၢင်းငၢၼ်းႁဝ်းၵေႃႈ ၶိုၼ်ႈသၢင်ႈၶိုၼ်ႈသုင်ၵႂႃႇ ႁႂ်ႈၼႆတိၵ်းတိၵ်းၼႆႉ လူဝ်ႇဝၢႆႇမႃးၸႂ်ႉၽူၼ်းၼမ်ႇပၢတ်ႈ ႁႂ်ႈမၼ်းမႅၼ်ႈၼႃႈၵၢၼ်ႁဝ်းဢေႃႈ ႁႂ်ႈမၼ်းမႅၼ်ႈဝၼ်းလိူၼ်ပီၵိူတ်ႇႁဝ်းဢေႃႈ ႁႂ်ႈမၼ်းမႅၼ်ႈၵႂၢမ်းတွင်ႈၵၢၼ်ႁဝ်းဢေႃႈၼႆႉ ပေႃးႁဝ်းမႃးၸႂ်ႉမဵဝ်းၼႆႉၼႆၼႆႉ မၼ်းတေဢဝ်ႁဝ်းၶိုၼ်ႈသၢင်ႈၶိုၼ်ႈသုင် ၶိုၼ်ႈသၢင်ႈၶိုၼ်ႈသုင်ၵႂႃႇလႆႈ ဝႆးဝႆးၼႆၶႃႈဢေႃႈ။ ၼႂ်းမိုဝ်းထိုဝ်သူၸဝ်ႈလႄႈ မီး 0220 ၼႆတႄႉ ပိၼ်ႇဝႆးဝႆးၶႃႈ လႅၵ်ႈဝႆးဝႆးၶႃႈၼေႃႈ။ ထႃႈဝႃႈၽႂ်လႄႈသူၼ်ၸႂ်ၼႆၼႆႉ တိတ်းတေႃႇသင်ႇသိုဝ်ႉလႆႈတီႈၼႂ်းၼႆႉၶႃႈၼေႃႈ 09789454466 ၼႆၶႃႈ။